ဢႃႈ ၵေႃႈၸၢင်ႈမႄႈမၢႆႈၵေႃႈ ယင်းမႄႈသၢဝ်ၵေႃႈ ဢၼ်ၼႆႉၼႄႇ ဢၼ်ၼႆႉၼႄႇ။ ႁႃလႄႇတူၺ်းၼႂ်းၵၢတ်ႇ ၶႂ်ႈတုၼ်းမွၵ်ႇ ၼၼ်ႉၼႆယူႇမႃး။ ၵၢတ်ႇယႂ်ႇၼႆႉၼေႃႈ။ ဢိူဝ်ႈ ၵၢတ်ႇၼႃႇ ယႂ်ႇၼႆႉၼေႃႈ။ ဝူၼ်ႉယၢမ်းမႄႈႁၢင်ႈလႄႈ ႁႃၵဝ်တိူၼ်တၢင်းၵႂႃႇ။ ႁႃၵဝ်ၼၢင်းၶႃႈ။ ႁႃၵဝ် မိူဝ်ႈလဵဝ်ၵၼ်ၼႆႉ မၼ်းၵေႃႈ ၸဵပ်းၶႂ်ႈၵေႃႈ တီႈၵဝ်ၵေႃႈၼၼ်ႉၼႃႇ။ ဢဝ်ဝႃႈမၼ်းၼႆႉ။ ဢဝ် ၸဵပ်းၶႂ်ႈၵေႃႈၼႆႉ ဢိၵ်ႇၵေႃႉၼၼ်ႉၼေႃႈ။ မၢၵ်ႇၵဵင်ၼႆႉၵေႃႈ ၶၢႆၼႆမႃး။ မၢၵ်ႇၵဵင်ႁႃမီးၼႆမႃး လႄႈၶၢႆၼေႃႈ။ ဢိူဝ်ႈ တေဝႃႈမၢၵ်ႇၵဵင်ၵေႃႈ သမ်ႉႁၼ်မၢၵ်ႇၼႆၼေႃႈ။ မီးမၢၵ်ႇမႃး။ တူၺ်း ၽၵ်းၵုတ်ႇမိူင်းႁဝ်းၼႃႇၼႆႉ။ ၸႂ်ႈၼေႃႈ။ ဢႃးလူဝ်း ၵုတ်ႇၼႆႉၵေႃႈ ၼမ်မႃးၼမ်မိူင်းႁဝ်းၼႆႉ တင်းႁဝ်းဢႃႈ။ တူၺ်း ၼမ်ၵိုၼ်း ဢႃးလူဝ်း ၼမ်ၵိုၼ်းၵေႃႈ ၶၢႆ မိူင်းထႆးၼႆႉ။ ၶၢႆၸေးတေႉ။ ဢိူဝ်ႈ တူၺ်း ၸိူင်ႉၼႆ မိူင်းႁဝ်းလႆႈ တႅပ်းပႅတ်ႈဢႃႈ ၵႃႈၼႆႉ ၵိတ်ႇ သႂ်ႇ ၸွမ်းၶိုၼ်းၵိတ်ႇ လႄႈ ပႃၼမ်ၼမ်ၼႆႉၵေႃႈ တႅပ်းဢဝ်ၼိူဝ်ၼွင်ၼႆႉၵေႃႈ ႁႂ်ႈပႃမဝ်းဝႆႉၼႃႇ ၸိူင်ႉၼႆ။ မိူင်းႁဝ်းတႄႉ ၶဝ်ႈလဵင်ႉၼႃႇၼႆႉၼေႃႈ။ မိူဝ်ႈၼႆႉ လႆႈပေႃးၵၢၼ်တဵမ်ၸဝ်ႉတဵမ်ၸဵဝ်းဢိတ်းမိူဝ်ႈၼႆႉ။ ပေႃးမီးလူတ်ႉမီးၵႃးဢႃႈ ပေႃးမီးၵႃး ၵေႃႈႁႂ်ႈဢွၵ်ႇဢဵၼ်ႁႅင်းလဵၼ်ႈဢိတ်းၵႂႃႇ ၶမ်ႈၼႆႉတႄႉ လႆႈၶီႇမႃးႁိုင်ၼႃႇၼႆႉမေႃႈ ဢွၵ်ႇလဵၼ်ႈဢဵၼ်ႁႅင်းဢိတ်းၵႂႃႇ မိူဝ်ႈၼႆႉတႄႉ သႂ်ႇယၢပ်ႇပႆ ပေႃးၶႂ်ႈႁူႉၸၵ်းလၢႆးသႂ်ႇယူႇၼႆမႃး သွၵ်ႈတိၼ်သၵဵတ်ႇၼႆႉၵေႃႈ ယႃႇသွၵ်ႈယူႇယွၵ်ႇလႄႈၼႃႇ သိုဝ်ႉမႃးႁိုင်ၼႃႇမေႃႈ သိုဝ်ႉမႂ်ႇၼႃႇ ငိုၼ်းၵေႃႈမီး ဢၢႆႈဝႃႈသိုဝ်ႉသွၵ်ႈတိၼ်သၵဵတ်ႇဢႃႈ ၵႃႈလဝ်ႈတႄႉ ဢမ်ႇၶႂ်ႈမီးၼႃႇမေႃႈ ၼႆႉၵေႃႈ ယၢပ်ႇတႄႉလႄႈ ၵိၼ်ယွၵ်ႇၵေႃႈ လႆႈသႂ်ႇယွၵ်ႇၼႆယဝ်ႉဝႃႈ။ မၼ်းမီးၵႃႈ ၸဝ်ႈဢႆႈ ၶမ်ၼႆႉတႄႉႁႄႉ လူတ်ႉၵေႃႈမီးၼမ် ၵႃးၵေႃႈမီးၼမ် ဢွၵ်ႇဢဵၼ်ႁႅင်းဢဵၼ်ဝႃႈ။ ၶႂ်ႈမေႃၶီႇယူႇၼႆႉမႃး။ ဝၼ်းဝၼ်းၵုမ်ႇပဵၼ်ႁဵတ်းၵၢၼ်ႁဵတ်းငၢၼ်းလီလီ ၸၢမ်းလႆႈလူးဢႃႈ။ ဢိူဝ်ႈ လိုမ်းလၢႆးဢေႃႈႁေး။ ၶီႇလႆႈမႃး။ ၵျွတ်ႇတႄႉ ၸိူင်ႉၼႆၼႃႇ။ ႁိုဝ် ၼၼ်ႉၼႃႇ။ ၼႆႉၵႂၢၼ်မႃး သူၸလၢတ်ႈၵႂႃႇ ပႆၵေႃႈဢမ်ႇၸႂ်ႈ။ တီႈမႃး လိၼ်ၵေႃႈဢမ်ႇၸႂ်ႈ။ တီႈဝႆႉဝႆႉၼၼ်ႉ။ ၶႂ်ႈဝႆႉဝႆႉၼၼ်ႉမႃး။ ၶီႈပဵၼ်သွၵ်ႈထိုင်ၽီပၼ်ဝၢင်းယူႇ။ ႁႃႉ ႁႃႉ ၼင်ႈပႂ်ႉတူၺ်း တီႈတၢင်ႇၼင်ႈၼႆႉယူႇမႃး။ ၵမ်းၼႆႉၵေႃႈ တီႈၶိုၼ်ႈမႃး တၢင်းၸမ် တၢင်းၽႄၼႆႉၵူၺ်း။ ၼင်ႈပႂ်ႉဝႆႉၼႃႇ။ ဢိူဝ်ႈ ပေႃးႁွင်ႉထၢမ် မႃးၵမ်းၼႆႉ သမ်ႉႁၢႆၵႂႃႇ။ ၼင်ႈပႂ်ႉ မၼ်းၵေႃႈပဵၼ်မႃး။ ဢေႃႈ မႃး ၼၼ်ႉၼႃႇ။ ဢဝ်ၼႆႉ။ ၼွင်ႉ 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 ၵိုတ်းၵမ်းၼူၼ်း။ မွင်းပႂ်ႉတေမိူဝ်ႈၵႆႈၼႆႉ မေႃၵၼ် ပိူမ်ႈတူၺ်းတေမိူဝ်ႈၵႆႈၼႆႉ။ သမ်ႉၵိုတ်းၵမ်းလဵဝ်ၼႃႇ။ လဵဝ်ၼၼ်ႉဝႃႈ။ ႁိုဝ်ၵႃႈၼၼ်ႉၼႃႇ။ သွၵ်ႈတိၼ်မီးမၢၵ်ႇလေႃႉလူး ၵႂႃႇလႆႈၵူၺ်းလူးၼႆႉ။ ဢူၺ်း ၼၼ်ႉၼႃႇ။ ဢိူဝ်ႈ သွၵ်ႈတိၼ်မီးမၢၵ်ႇလေႃႉၼႃႇ။ မၢၵ်ႇလေႃႉၵေႃႈမီး မီးၶိူင်ႈၸၢၵ်ႈပႃးႁေၼၼ်ႉၼေႃႈ။ သမ်ႉပတ်ႉယဝ်ႉႁေ မၼ်းပဵၼ်သွၵ်ႈတိၼ်သၵဵတ်ႇယူႇၼႆႉ ဢမ်ႇယၢမ်ႈႁၼ်ဢႃႈ မဵဝ်းၼႆႉဢႃႈ။ ဢမ်ႇယၢမ်ႈႁၼ်ၼႆႉဢႃႈ။ ဢဝ်လႄႈ ဢၼ်ၼႆႉၵေႃႈ ၵူၼ်းၼေႃႈ ၵူၼ်းၼၼ်ႉလႄႈ ဢမ်ႇယၢမ်ႈႁၼ်ၼႆႉၼေႃႈ။ ယၢမ်ႈႁၼ်ၼႃႇ။ ၸႂ်ႈ ယူႇမီးၶိူင်ႈၸၢၵ်ႈဢေႈ ၸၢၵ်ႈဢွၼ်ႇၵႂႃႇၼႆၵေႃႈ ဢမ်ႇၸႂ်ႈၼႃႇ။ မၼ်းမီးလူး ႁဵတ်းၼႆၵႂႃႇၵေႃႈယူႇၼႃႇ။ ၼၼ်ႉၼႃႇ။ တႆးၶႂ်ႈသႂ်ႇတူၺ်းလွင်ႈတီႈလႂ်ၼၼ်ႉ။ ဢၼ်လႂ်ၵႂႃႇ ၸၢင်ႈပဵၼ်လႃႇ။ ဢိူဝ်ႈ ယွၼ်းသႂ်ႇတူၺ်းတူၺ်းလူး ပေႃးၼၼ်။ ယၢမ်ႈၶီႇမႃးၼေႃႈ။ ပႆႇယၢမ်ႈ။ ဢိူဝ်ႈ ၸၢမ်းတူၺ်း ၶႂ်ႈၸၢမ်းတူၺ်းၼႆၼေႃႈ။ ဢိူဝ်ႈ ၶႂ်ႈၸၢမ်းသႂ်ႇတူၺ်းၼႆၵႃႈ။ ဢၼ်ၼႆႉ ယၢမ်ႈၵိၼ်ၼွၼ်းဝူဝ်းႁၢင်ႈဢႃႈၼႃႇ။ ဢဝ်သွင်ၶၢင်ႈဢႃႈၼႃႇ။ ႁိူၺ်း မၼ်းၵျေႃႇၼၼ်ႉ ဝူဝ်းႁၢင်ႈဢႃႈၼႃႇ။ ၼႆႉၼႃႇ။ ၸၢမ်းတူၺ်းလႄႈ ပေႃးၼၼ်ၶႃႈ။ ၸၢမ်းတူၺ်းၶႃႈ ပေႃးၼၼ်တႄႉ။ ႁဝ်းတေၸၢမ်းတူၺ်းႁႃႉ၊ တေပၼ်ႁႃႉၸၢမ်းတူၺ်းဢႃႈ ပေႃးၼၼ်။ ႁႃႉၸၢမ်းတူၺ်းၵၼ်ၼေႃႈ။ ပေႃးၼႆ ႁႃႉၸၢမ်းတူၺ်းတၢင်းၵႃႈ။ ၸၢမ်းၵေႃႈၽၢႆႇၵႃႈလႆႈၼေႃႈ။ သမ်ႉဝၢင်းၵႂႃႇ။ မၼ်းၼဵဝ်ပၼ် ၶီႇၵူႈၵၼ်ၼေႃႈၼႆႉ၊ ၵေႃႉလဵဝ်ၶီႇတင်းသွင်ၽၢႆႇ ၸင်ႇၶႂ်ႈၶီႇၼႆႉၼႃႇၼႃႇ။ ဢူၺ်း ၼၼ်ႉၼေႃႈ။ သမ်ႉဝႃႈ ၶိုင်ၶီႇၵေႃႉၶွၼ်ႁိုဝ် မၼ်းတေလၢႆလူး။ ဝၢင်းထႅင်ႈ။ ပေႃးၼၼ် ႁႃႉၸၢမ်းတူၺ်းတၢင်းၵႂႃႇ။ သႂ်ႇတူၺ်း ပေႃးၼၼ် ပေႃးတူၺ်းဝႃႈ မၼ်း သႂ်ႇတူၺ်းၼႃႇၼႃႇ။ ၵဝ်လၢႆမေႃး။ မၼ်းၸိုဝ်ႈဝႃႈ ဢၢပ်ႈၵျေႃႇၼႆႉၼႃႇ ၶႂ်ႈသႂ်ႇတူၺ်းၼႃႇၼႆႉ။ သႂ်ႇတူၺ်းၵႂႃႇ။ ယၢမ်ႈၽၼ်း တမ်ႈယၢမ်ႈၽၼ်းၼႆႉ ပွၵ်ႈၵွၼ်ႇၼႆႉမေႃး။ မီးဢႃႈ မီးၶဝ်ၵေႃႈ လၢတ်ႈဢွၵ်ႇ လၢတ်ႈဢွၵ်ႇႁႂ်ႈဢႃႈၼႃႇ။ လူဝ်ႇမတ်ႉ မီးၸိူၵ်ႈမတ်ႉဢဝ်ၼၼ်ႉ။ ၼိူဝ်ၼႆႉမတ်ႉဢႃႈ သဵပ်ႇသႂ်ႇ သဵပ်ႇသႂ်ႇၵေႃႈ ဢဝ်ဝႃႈ ၼႃႇ။ ပေႃးသႂ်ႇၼႆ လွင်ႈတီႈလႆႈပဝ်ႇၵႃႇထႃႇၼႃႇ။ သမ်ႉဝၢင်းထႅင်ႈ မၼ်းၸႃႉႁိုဝ်လႆႈပဝ်ႇၵႃႇထႃႇသင်လႃႇ သူပ်းပိၼ်ႇသၵဵတ်ႇၵႂႃႇၼႃႇ။ ၼႃႇ တီႈၼႆႈသႂ်ႇၼေႃႈ။ တီႈၼႆႈသႂ်ႇဝႆႉလႃႈ။ ဢေႃႈ ၵေႃႈၼၼ်ႉလႄႈ။ ပျႃးၼႆႉ သမ်ႉၵဝ်ႇတႄႉၼႆႉ ၸိုင်ၼႆႉဝႃႈ ပဝ်ႇၵႃႇထႃႇၼႆႉ လွင်ႈၸႂ် လၵ်းသွင်ၵႃႈ လွင်ႈယိင်ႈမၼ်း ၸၢင်ႈၸႂ်ဝႆႉၵေႃႈ ဢမ်ႇၸႂ်ႈ။ ပေႃးပဝ်ႇၵႃႇထႃႇယူႇ ဢၼ်ၼၼ်ႉၼႆႉ ၵႃႈၼႆႉၵေႃႈ မၼ်းၵဝ်ႇတႄႉၶႃႈ ဝႃႈၼၼ်ၼႃႇ။ ယူႇမီးၵႃႇထႃႇၵႃႇထႄးၵေႃႈ မီးယူႇၼႃႇ။ မၼ်းမီး မီးလူးၵႃႈ။ ႁဵတ်းၼၼ်ၼႆ ၶီႇယိုဝ်းၼၼ်ႉ။ ယိုဝ်းၵေႃႈ ၸိူၵ်ႈမၼ်းၵေႃႈၼႆႉ။ ဢေႃႈ ၸိူၵ်ႈၼႆႉ ၸိူၵ်ႈၼႆႉ သဵင်ႈၼႆႉၼေႃႈ။ ဝၢင်းၼႂ်းႁူးၼၼ်ႉလႃႈ။ ၸိူၵ်ႈမၼ်းၼႆႉ ပေႃးသီၵေႃႈ လင်ႁဝ်းၵွႆးဢႃႈ မၼ်းၼၼ်ႉ။ ၼႆႉၼႃႇ ၼၼ်ႉၼႃႇ ၼႆႉၶဝ်ဝႃႈ ဝႃႈၼၼ်ႉၼႆႉၼႃႇ ၼၼ်ႉၼႃႇ။ ဢလူဝ်း သဵင်မၼ်း ၵဵပ်း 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 ၵဵပ်းလႃႈ ၵွႆးယူႇ။ ၼၼ်ႉၼႃႇ ယုၵ်ႉၵႃႈၼႆႉၼၼ်ႉၵေႃႈ ၼၼ်ႉ ၼၼ်ႉၼႃႇ ပတ်းတူၺ်းလူးဢႃႈ ၵႃႈၶီႇၶႂ်ႈၼင်ႈပတ်းတူၺ်းၼႆၵႂႃႇ။ တူၺ်းလူး။ တေမေႃသႂ်ႇၸိူၵ်ႈၼႆႉ တူၺ်းလၢႆးၼႆႉ ၼႆႉလႃႈ။ ဢေႃႈ ႁူးမီးၼႆၵူၺ်းၼေႃႈ။ ႁူးၼႆလႃႈ။ ၼၼ်ႉၼႃႇ။ ၵႂႃႇ ၵႂႃႇ ပတ်းတူၺ်းလူးဢႃႈ။ ၵႂႃႇ ပၼ်ၼၼ်ႉၼႃႇ။ ၵႂႃႇတူၺ်းလူးဢႃႈ။ ၸိူဝ်း မၼ်းႁႅင်း မၼ်းၸႂ်ႈတီႈၼွၼ်းၼေႃႈ။ မၼ်းၵႂႃႇတူၺ်းၼႆႉ။ မၼ်းၶီႇယဝ်ႉ။ မၼ်းလၵ်ႉၵႂႃႇတီႈၵူႈ ၸၢင်ႈလၵ်ႉၵႂႃႇၼေႃႈ။ လၵ်ႉၵႂႃႇတီႈၼႆႈ။ မၼ်းမေႃ မၼ်းမေႃၼၼ်ႉ မၼ်းမေႃၶီႇၼၼ်ႉ ဢူၺ်း မီးၼၼ်ႉတႄႉ။ ဢဝ်ပၼ်ၼၼ်ႉတႄႉ။ ၼၼ်ႉၼႃႇ။ မၼ်းၸႂ်ႈလၢႆးယင်း ၶျွၵ်ႉတိၼ် ၶျွၵ်ႉတိၼ်ထီပၼ်ၸိူင်ႉဝႃႈယူႇၼႆႉ ယူႇၼၼ်ႉၼႃႇ။ ၸဝ်ႈလႃႈ ၶျွၵ်ႉတိၼ် ၶျွၵ်ႉတိၼ် ၵႂႃႇတီႈၼႆႈ။ လၵ်ႉၵႂႃႇတီႈၵူႈမေႃႈ။ ဝႃႈမေႃၶီႇယဝ်ႉ လၵ်ႉၵႂႃႇလူး။ ၵဝ်ထႅင်ႈ ၶိုၼ်ႈတႄႉ ၶိုၼ်ႈၼင်ႈ ၼင်ႈယဝ်ႉ မႄႈတႄႉၼႃႇ။ ၶိုၼ်ႈၼင်ႈယဝ်ႉ ပုၼ်ႉၼႃႇ။ ယႃႇ ၼႆႉလႃႈ မၼ်းတႄႉ သၢၼ်ၼႆႉ ၵႂႃႇလႄႈ ၵႂႃႇလႄႈ သၢၼ်မႃး ၵႂႃႇမႃး ၵႂႃႇမႃး မၼ်းၵႂႃႇလၵ်ႉၵႂႃႇလႄႈ မၼ်းၸႂ်ႈလၢႆးၼႃႇ မၼ်းမေႃၶီႇၸိူင်ႉၼၼ်ၼႆႉ မၼ်းၸႂ်ႈလၢႆးယဝ်ႉ။ ၵွၵ်းႁူဝ်ၵေႃႈ မေႃတႄႉ ၼင်ႈလူင်းၵႂႃႇလီၼႆလႃႈ ဢူၺ်းၼႃႇ ၼင်ႈဢၼ်ၼၼ်ႉၼႆႉ ထွတ်ႇလႄႈ ၵွၵ်းႁူဝ်ၵေႃႈ တီႈၽတ်း ၸၢင်ႈတၢင်းၼႆႉၼေႃႈ မၢၵ်ႇၵုင်ႇၵူၼ်းၵေႃႈ ၸဵပ်းသဵဝ်ႈၼႆႉလူး။ မၼ်းမေႃၶီႇတႄႉ ပျႃးမေႃၶီႇ မၼ်းတႄႉ မီး ၶိုင်ႈၸၢၵ်ႈၵေႃႈ မီးၵႃႇထႃႇၵႃႇထႄႇလႄႈ မၼ်းတႄႉ။ ၼၼ်ႉတႄႉၵေႃႈ လႆႈၶီႇတူၺ်းၼႆႉ။ ၵႃႈဝႃႈ မီးၵႃႇထႃႇၼႆႉ မၼ်းၸႂ်ႈသွၵ်ႈတိၼ်ၶီႇပၼ်ၼေႃႈ။ မႃးပိူင်ႈၵၼ် မႃးၶီႇၵေႃႈမႃး လႆႈဝူၼ်ႉလၵ်း ၵႂႃႇၼႃႈ ႁႂ်ႈလၵ်း သမ်ႉႁိုဝ် ဢွၵ်ႇၶိုၼ်းမႃး ၵႂႃႇၼႃႈ ၶိုၼ်းလင်ဢႃႈ။ ၼႆႉ ဢဝ်ဢွၵ်ႇ တူၺ်း ၶိုၼ်းလိတ်းၶိုၼ်းၼႆႉ ၼႆႉၼႃႇ ႁူးၼႆႉၼႃႇ။ ဢေႃႈ ႁင်းသမ်ႉဢဝ်ဢွၵ်ႇလႆႈၼႃႇ။ ငၢင်ႈ ဢေႃႈ မၼ်းမေႃဢွၵ်ႇၼႆႉ မၼ်းႁဵတ်းၸိူင်ႉသႂ်ႇမိူဝ်ႈၵႆႈၵူၺ်းဢႃႈ။ ႁိူဝ်ႈ မိူဝ်ႈၵႆႈၼႆႉ ႁိူဝ်ႈ မိူဝ်ႈၵႆႈလႄႈ ၶိုၼ်းၸၼ်ဝႃႈၵၼ်ၼၼ်ႉ မၼ်းၸၼ်လႆႈလႄႈ မၼ်းလူဝ်ႇမီး မၼ်းမီးသင်ႁူႉၼႆႉ ဢဝ်ၼႆႉတေႃႈ ပိပ်ႇၼႆႉတေႃႈ ပိပ်ႇၼႆႉတေႃႈ ပိပ်ႇၼႆႉဝႃႈ လူဝ်ႇမီးထိုင်ဢွၵ်ႇယဝ်ႉဝၼ်းတႄႉ။ ဢႃႇယူဝ်ႇ မေႃဢွၵ်ႇတႄႉၼႃႇ တေလႆႈဢွၵ်ႇၵွၼ်ႇၼေႃႈၼႆႉ။ မၼ်းလူဝ်ႇပဝ်ႇၵႃႇထႃႇဢဝ်ဢွၵ်ႇယူႇၼႆႉ ပေႃးၼႆ ၼႆႉ မၢင်ၵျႃႉ ၵႃႈဝႃႈပဵၼ်သွၵ်ႈလိၼ်ၽီပၼ်ႇတႄႉယဝ်ႉၼၼ်ႉၼေႃႈ။ ၼမ်ထူၼ်ႈၼႃႇ ဝၼ်းၼၼ်ႉ ပျႃးၶႃႈ ယၢမ်ႈႁၼ်ၼႆၵေႃႈ တီႈမဵဝ်းၼၼ်ႉၼႆၼေႃႈ။ ဢဝ်ဢွၵ်ႇၼႆႉ ၼဵၵ်းဢွၵ်ႇၼႆႉ ဢဝ်ဢွၵ်ႇမႃးၼေႃႈ မၼ်းၸႂ်ႈ ဢၼ်ၼႆႉၼႃႇ ၼႆႉ ၵိုင်ႇၵႃႈယၢၼ်ၶဵၼ်မူတ်းၼႃႇ။ ယၢမ်ႈႁၼ်မိူဝ်ႈလဵဝ်ၼႆႉၼေႃႈ။ မိူဝ်ႈလဵဝ်ၼႆႉၼႃႇ။ ထူၼ်ႈၼႃႇ ဝၼ်းၼၼ်ႉ မိူၼ်ၵၼ်သွင်ၵေႃႉၼႆႉၼေႃႈ။ ဢူဝ်ႈ မိူၼ်ၵၼ်ၼႆႉ။ လေႃႈ ထူၼ်ႈၼႃႇ ဝၼ်းၼၼ်ႉ ယၢမ်ႈႁၼ်ၵေႃႈ ယၢမ်ႈႁၼ်။ ဢဝ်ဢွၵ်ႇ ၶႃႈၵေႃႈဢွၵ်ႇဝၼ်းၼႆႉၼႃႇ ဝၼ်းၼၼ်ႉ။ ဢေႃႈ။ ၼႆၼႆၼႃႇ ၼႃႇ မၼ်းမီးတီႈလဵၵ်းမၼ်းၼႃႇ။ မၼ်းၵေႃႈ ၼႃႇ ၸင်ႇမႃးသႂ်ႇ သမ်ႉမႃးဢွၵ်ႇၼႃႇႁႃႉ။ ဢိူဝ်ႈ ၵႂႃႇဝႃႈမီးၵႂႃႇထၢမ်မၼ်းလီဝႃႈ မၼ်းၸလၢႆးလေႃႇ။ ဢူၺ်း။ မႃး ဢဝ်ဢွၵ်ႇမႃးၼႆႉ ၸိူင်ႉၼႆ။ ဢႃးလူဝ်း။ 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 ယႃႇႁႂ်ႈမတ်ႉ။ ဢူၺ်း မီးလႆႈဝႃႈမေႃၼႃႇ။ ၸၢမ်းႁႂ်ႈ ၸၢမ်းတူၺ်းမႃး ဢဝ်မၼ်းၼၼ်ႉလႄႈ။ မိူဝ်ႈၽုၵ်ႈတႄႉ ဢဝ်လၢၵ်ႈၶိုၼ်းမႃး။ ႁဵတ်းၵၢၼ်လႄႈယူႇၼႆႉ မၢၵ်ႇၵုင်ႇၵူၼ်ႈၼႆႉ ၸဵပ်းသဵင်မူတ်းၼႆႉ။ ၵိုတ်းၵႃႈၵေႃႈႁူမ်ႈ ၽတ်းလိၼ်ၵွၼ်ႇၼႃႇ မိူဝ်ႈၵႆႈၼႆႉ။ မဵဝ်းပိူၼ်ႈၶီႇၸုၵ်းၵေႃႈ သမ်ႉၼွၼ်းၵႂႃႇလႄႈမေႃႈ။ ၸလၢႆးၵၼ်လႄႈယူႇၼၼ်ႉ။ ၶႅပ်းတီႈၼမ်ႉလႆႈသႂ်ႇ မႃးယွၼ်းသႂ်ႇဝႆႉလႄႈ။ တီႈၼူၼ်ႉၸဵပ်းမူတ်းၼႆႉ။ ဢမ်ႇသႂ်ႇၸိူင်ႉၼႆ။ ဢမ်ႇသႂ်ႇႁႃႉလႄႈ။ ပီႈဢၢႆႈၼႃႇ ၶႂ်ႈၸၢမ်းတူၺ်းဢႃႈ။ ၶႃႈဢမ်ႇၸၢမ်းႁႄႉ ဢၼ်ၼႆႉ ပီႈဢၢႆႈၸၢမ်းမိူၼ်ၵၼ်လႄႈ မၼ်းၸၼ်တႅၼ်ႇၼိတ်ႉၼိတ်ႉမေႃႈ။ လၵ်းလႅၼ်ႈၼိတ်ႉၼိတ်ႉၼႃႇ။ လၵ်းလႅၼ်ႈၼိတ်ႉ ဢိူဝ်ႈ။ ပရမၢၼ်းၼၼ်ႉ သမ်ႉၸၼ်ၵႂႃႇလႄႈ။ ဢိူဝ်ႈ။ ၼမ်ႉၵႂႃႇဝႃႈ လၵ်းလႅၼ်ႈ ၸၼ်ၶိုၼ်ႈမႃးၼင်ႈမိူၼ်ၵၼ်ၼႆ တေၶႂ်ႈၸၼ်ၵႂႃႇပုၼ်ႉၼိတ်ႉၼိတ်ႉမေႃႈ။ ပုၼ်ႉၼေႃႈ ပုၼ်ႉၼၼ်ႉ။ ဢိူဝ်ႈ ၶီႇၼၼ်ႉ ပုၼ်ႉၼၼ်ႉၼေႃႈ။ ၶီႇ ၶီႇၵဵပ်းဝႆႉ ပုၼ်ႉၼၼ်ႉ။ ၵျႃႉၶဝ်ႈယၢမ်းၶႃႈ။ မၢၵ်ႇလေႃႉမီးပႅတ်ႇႁူဝ်လူင်းမေႃႈၼႆႉမေႃႈ။ ဢဝ်ၵေႃႈ မႃးဢွၵ်ႇဢဵၼ်ႁႅင်း မႃးၵျႃႉ တူၺ်းၵျႃႉၶႃႈ လူင်းၵေႃႉယဝ်ႉၼႆႉ။ ၼႆႉ ၶီႇ မိူင်းလႆႈလပ်းသိင်ႇဢေႃႈ ၵဵပ်းဝႆႉယဝ်ႉဢႃႈ။ ဢိူဝ်ႈ ၵေႃႉၼႃႇမေႃႈ။ ဢၼ်ၼႆႉ ၵျႃႉၶဝ်ႈယၢမ်း သၵ်းတိၼ်ၽီပၼ်ၼႆႉမေႃႈ မေႃႈၶမ်ႈမေႃႈၼႃႇ။ တႄႉ သွင်ႇၽီပၼ်တႄႉၼႃႇ။ ဢိူဝ်ႈ ၵေႃႈလႄႈ မႄႈမႄႈသၢဝ်ၵေႃႈ ၺႃးႁႃၶိုၼ်းမိူဝ်းႁဝ်းၼၼ်ႉ။ ဢိူဝ်ႈ မိူဝ်းၶမ်ႈမေႃႈၼႃႇ။ သွင်ႇၽီပၼ် မီးၵႃႇထႃႇငႆႈၼႃႇ။ ဢိူဝ်ႈ ၶၼၢတ်ႈမီးႁႃႉၵေႃႈၼႃႇ။ ဢိူဝ်ႈ ၸၼ်ၵႂႃႇၼႃႇ မၼ်းမီးၵႃႇထႃႇၼႃႇ တီႈလႄႈဢွၼ်ၵႂႃႇ ဢွၼ်တႄႉ။ မီးႁၢင်ႈမႄႈသၢဝ်ၵေႃႈ မိူဝ်းၼေႃႈ။ မိူဝ်းၶမ်ႈမေႃႈ။ သိင်ႇဢႃႈၼႃႇမေႃႈ။ ၶမ်ႈမေႃႈလႄႈ။ ၵျႃႉၶႃႈယၢမ်းၵျႃႉၼႃႇ။ ဢိူဝ်ႈ ၵေႃႈႁူဝ် ၺႃးတီႈၸႅတ်ႈၼေႃႈ မၼ်းၵေႃႈ မိူဝ်ႈၽုၵ်ႈၵူၼ်းၼႆႉ ၼၼ်ႉလႄႈၶႃႈ။ ၸဵပ်းၸိူင်ႉၼႆ။ လႆႈၶီႇလႆႈၵေႃႈ လႄႈ ပေႃးပိူင်ႈၵၼ်ၼႃႇႁႃႉ ၼႆ ႁဝ်းၼႆႉ ၸၢမ်းလႆႈ ၵူၼ်းၼႆႉ မၼ်းမီးၵႃႇထႃႇၼႆႉ မၼ်းမီး ၵူၼ်းၼႆႉ ၸဵပ်းပဵၼ်ၸႂ်ၼႆႉ ၼင်ႈသွင်ႇၸွမ်းတီႈလိၼ်မၼ်းၵေႃႈၼၼ်ႉ။ မႂ်ႇသုင်ၶႃႈ။ တွၼ်ႈတႃႇမူႇၸုမ်းႁဝ်းၶႃႈ တေမီးႁႅင်းၸႂ် ႁဵတ်းၸိူင်ႉပွတ်းတေႃႇ ၶႅၼ်းတေႃႈ ပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄးပၼ် ၶျွင်ႈယူႇထုပ်ႉ တႆးလူင်သၢႆဝၼ်းမႂ်ႇႁဝ်းသေၵမ်းၶႃႈ။ ဢေႃႈၶႃႈ ပီႈၼွင်ႉၶဝ် ယႃႇပေလိုမ်း တဵၵ်းသပ်ႉသၶရၢႆႉ ဢမ်ႇၼၼ် တဵၵ်းတိတ်းတၢမ်းပၼ်ပႃး ၶျွင်ႈယူႇထုပ်ႉ တႆးလူင်သၢႆဝၼ်းမႂ်ႇႁဝ်းသေၵမ်းၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် တေလႆႈႁူႉႁၼ်ၸိူင်းႁဝ်းၶႃႈ ပေႃးဝႃႈႁဝ်းလူင်းမႂ်ႇမႂ်ႇၼႆ မၼ်းတေၶဝ်ႈၵႂႃႇလၢတ်ႈပၼ်ၼႂ်းၾူၼ်း ပီႈၼွင်ႉၶဝ် တေလႆႈႁၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။